Where are you go? သူတေၵႂႃႇတီႈလႂ်။ Where ၼႆႉ ပွင်ႇဝႃႈ တီႈလႂ်ၼႆၶႃႈၼႃႇ။ You ၼႆႉ ပွင်ႇဝႃႈ သူ၊ go ၼႆႉ ပွင်ႇဝႃႈ ၵႂႃႇ။ ပေႃးဢဝ်မႃးလေႃးၵၼ်သေ Where are you go? ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ သူတေၵႂႃႇတီႈလႂ်ၼႆၶႃႈဢေႃႈၼႃႇ။ မႂ်ႇသုင်ၶႃႈ မႂ်ႇသုင် ဢူၺ်းၵေႃႉႁဝ်းၶဝ် တင်းမူတ်းတင်းသဵင်ႈ။ ဝီႇတီႇဢူဝ်ႇၼႆႉၵေႃႈ ၶႃႈတေမႃးလၢတ်ႈၼႄ လဵၵ်ႈဢင်းၵိတ်ႉ ပိၼ်ႇၽၢႆႇတႆး 18 ၶေႃႈငၢႆႈငၢႆႈ ဢၼ်ဝႃႈၼၼ်ႉၼႆၶႃႈဢေႃႈ။ ငၢႆႈမိူၼ်ၸိူင်ႉႁိုဝ် ပေႃးဝႃႈၼႆၸိုင် ႁဝ်းၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈ။ Where are you go? သူတေၵႂႃႇတီႈလႂ်။ To outside. ဢွၵ်ႇၵႂႃႇတၢင်းၼွၵ်ႈ။ Why do you ask? သူထၢမ်ႁဵတ်းသင်။ I want to go with you. ႁဝ်းၶႂ်ႈၵႂႃႇၸွမ်းသူ။ What did you say? သူလၢတ်ႈဝႃႈႁိုဝ်ၵေႃႈ။ What can I do for you? ႁဝ်းႁဵတ်းဢီႈသင်ပၼ်သူလႆႈၽွင်ႈ။ Where are you going? သူတိုၵ်ႉတေၵႂႃႇတီႈလႂ်။ I will go to the shop. ႁဝ်းတေၵႂႃႇတီႈလၢၼ်ႉၶၢႆၶွင်။ Do you go for a long time? ၸွင်ႇသူတေၵႂႃႇႁိုင်ႁိုဝ်။ Not long, 10 minutes. ဢမ်ႇႁိုင် 10 ၼႃးထီးၵူၺ်း။ I don't know what to do. ႁဝ်းဢမ်ႇႁူႉဝႃႈတေႁဵတ်းၸိူင်ႉႁိုဝ်လီ။ Wait for me. ပႂ်ႉထႃႈႁဝ်းၽွင်ႈ။ Are you free tonight? ၶမ်ႈၼႆႉ ၸွင်ႇသူတၼ်းႁိုဝ်။ I want to meet you tonight. ႁဝ်းၶႂ်ႈထူပ်းသူၶမ်ႈၼႆႉ။ Can you meet me this evening? သူထူပ်းႁဝ်းၵၢင်ၶမ်ႈၼႆႉ ၸွင်ႇလႆႈ။ This evening I'm busy. ၵၢင်ၶမ်ႈၼႆႉ ႁဝ်းဢမ်ႇတၼ်း။ This evening I am free. ၵၢင်ၶမ်ႈၼႆႉ ႁဝ်းတၼ်းယူႇ။ I can meet you. ႁဝ်းထူပ်းသူလႆႈယူႇ။ ဢေႃႈၶႃႈ လဵၵ်ႈဢင်းၵိတ်ႉ ပိၼ်ႇၽၢႆႇတႆး 18 ၶေႃႈငၢႆႈငၢႆႈ ၵူႈၵေႃႉလႆႈထွမ်ႇၵၼ်မႃးသုတ်းယဝ်ႉၵမ်းၼိုင်ႈ။ ၵမ်းၼႆႉ ၶႃႈတေမႃးလၢတ်ႈၼႄ လၢႆးၸႂ်ႉမၼ်းသေ တီႈၵႂၢင်ႈမၼ်းၵႂႃႇ ၵမ်းၶေႃႈၶေႃႈၼႆၶႃႈဢေႃႈ။ ၸႂ်ႉၸိူင်ႉႁိုဝ် ပေႃးဝႃႈၼႆၸိုင် ႁဝ်းၵႂႃႇထွမ်ႇတူၺ်းၸွမ်းၵၼ်ၶႃႈ။ Where are you go? ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ သူတေၵႂႃႇတီႈလႂ်ၼႆၶႃႈဢေႃႈၼႃႇ။ Where ၼႆႉ ပွင်ႇဝႃႈ တီႈလႂ်ၼႆၶႃႈၼႃႇ။ You ၼႆႉ ပွင်ႇဝႃႈ သူ၊ go ၼႆႉ ပွင်ႇဝႃႈ ၵႂႃႇ။ ပေႃးဢဝ်မႃးလေႃးၵၼ်သေ Where are you go? ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ သူတေၵႂႃႇတီႈလႂ်ၼႆၶႃႈဢေႃႈၼႃႇ။ တူၺ်းတူဝ်လမ်လမ်တၢင်းလင်ၼႆၶႃႈ။ ပေႃးမီးၸိူင်ႉၼႆၼႆ ပွင်ႇဝႃႈ ပဵၼ်ၶေႃႈထၢမ်ၼႆၶႃႈဢေႃႈၼႃႇ။ To outside ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ ဢွၵ်ႇၵႂႃႇတၢင်းၼွၵ်ႈၼႆၶႃႈဢေႃႈၼႃႇ။ To ၼႆႉ ပွင်ႇဝႃႈ ၵႂႃႇ၊ outside ၼႆႉ ပွင်ႇဝႃႈ တၢင်းၼွၵ်ႈ။ ပေႃးဢဝ်မႃးလေႃးၵၼ်သေ To outside ပွင်ႇဝႃႈ ဢွၵ်ႇၵႂႃႇတၢင်းၼွၵ်ႈၼႆၶႃႈဢေႃႈၼႃႇ။ Why do you ask? ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ သူထၢမ်ႁဵတ်းသင်ၼႆၶႃႈဢေႃႈၼႃႇ။ Why ၼႆႉ ပွင်ႇဝႃႈ ပဵၼ်သင် ႁဵတ်းသင်ၼႆၶႃႈၼႃႇ။ Do you ask ၼႆႉ ပွင်ႇဝႃႈ သူထၢမ်ႁဵတ်းသင်ၼႆၶႃႈဢေႃႈၼႃႇ။ Why do you ask ပွင်ႇဝႃႈ သူထၢမ်ႁဵတ်းသင်ၼႆၶႃႈဢေႃႈ။ I want to go with you ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ ႁဝ်းၶႂ်ႈၵႂႃႇၸွမ်းသူၼႆၶႃႈဢေႃႈၼႃႇ။ I want ၼႆႉ ပွင်ႇဝႃႈ ႁဝ်းၶႂ်ႈၼႆၶႃႈ။ To go ၼႆႉ ပွင်ႇဝႃႈ ၵႂႃႇၶႃႈၼႃႇ။ With ၼႆႉ ပွင်ႇဝႃႈ ၸွမ်း၊ you ၼႆႉ ပွင်ႇဝႃႈ သူ။ ပေႃးဢဝ်မႃးလေႃးၵၼ်သေ I want to go with you ႁဝ်းၶႂ်ႈၵႂႃႇၸွမ်းသူၼႆၶႃႈဢေႃႈၼႃႇ။ တီႈပွင်ႇၵႂၢမ်းတႆးမၼ်း။ What did you say? ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ သူလၢတ်ႈဝႃႈႁိုဝ်ၵေႃႈၼႆၶႃႈဢေႃႈၼႃႇ။ What ၼႆႉ ပွင်ႇဝႃႈ ပဵၼ်ဢီႈသင် ဝႃႈႁိုဝ်ၼႆၶႃႈၼႃႇ။ Did ၼႆႉ မၼ်းပူၼ်ႉမႃးယဝ်ႉလႄႈ မႃးသႂ်ႇဝႆႉတၢင်းလင်တူဝ် what ၼႆၶႃႈ။ You ၼႆႉ ပွင်ႇဝႃႈ သူ၊ say ၼႆႉ ပွင်ႇဝႃႈ ပဵၼ်လၢတ်ႈ။ What did you say? သူလၢတ်ႈဝႃႈႁိုဝ်ၵေႃႈၼႆၶႃႈဢေႃႈၼႃႇ။ What can I do for you? ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ ႁဝ်းႁဵတ်းဢီႈသင်ပၼ်သူလႆႈၽွင်ႈၼႆၶႃႈဢေႃႈၼႃႇ။ What ၼႆႉ ပွင်ႇဝႃႈ ပဵၼ်ဢီႈသင်ၼႆၶႃႈၼႃႇ၊ ဝႃႈႁိုဝ်ၼႆၶႃႈဢေႃႈ။ Can ၼႆႉ ပဵၼ်လႆႈ ႁဵတ်းလႆႈၼႆၶႃႈၼေႃႈ။ I ၼႆႉ ပွင်ႇဝႃႈ ပဵၼ်ႁဝ်း၊ do ၼႆႉ ပွင်ႇဝႃႈ ပဵၼ်ႁဵတ်း၊ for you ၼႆႉ ပဵၼ်သူၼႆၶႃႈၼႃႇ။ What can I do for you? ႁဝ်းႁဵတ်းဢီႈသင်ပၼ်သူလႆႈၽွင်ႈၼႆၶႃႈဢေႃႈၼႃႇ။ ပေႃးပဵၼ်ၵႂၢမ်းတႆးမၼ်း။ Where are you going? ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ သူတိုၵ်ႉတေၵႂႃႇတီႈလႂ်ၼႆၶႃႈဢေႃႈၼႃႇ။ ၶေႃႈၼႆႉ မၼ်းတေပိူင်ႈၵၼ်တင်းၶေႃႈမိူဝ်ႈၵႆႈဢိတ်းၼိုင်ႈ။ ၶေႃႈၼႆႉ မၼ်းတေမႃးမီး ing တၢင်းလင်ၼႆၶႃႈၼႃႇ။ Where are you going? သူတိုၵ်ႉတေၵႂႃႇတီႈလႂ်ၼႆၶႃႈဢေႃႈၼႃႇ။ I will go to the shop. ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ ႁဝ်းတေၵႂႃႇတီႈလၢၼ်ႉ၊ ဢမ်ႇၼၼ် ႁဝ်းတေၵႂႃႇတီႈလၢၼ်ႉၶၢႆၶွင်ၼႆၶႃႈဢေႃႈၼႃႇ။ I ၼႆႉ ပွင်ႇဝႃႈ ပဵၼ်ႁဝ်း၊ will ၼႆႉ ပွင်ႇဝႃႈ တေ၊ go to ၼႆႉ ပွင်ႇဝႃႈ ၵႂႃႇ၊ the shop ၼႆႉ ပွင်ႇဝႃႈ ပဵၼ်လၢၼ်ႉၶႃႈၼႃႇ။ I will go to the shop. ႁဝ်းတေၵႂႃႇတီႈလၢၼ်ႉၶၢႆၶွင်ၼႆၶႃႈဢေႃႈၼႃႇ။ Do you go for a long time? ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ ၸွင်ႇသူတေၵႂႃႇႁိုင်ႁိုဝ်ၼႆၶႃႈဢေႃႈၼႃႇ။ Do you ၼႆႉ ပွင်ႇဝႃႈ ၸွင်ႇသူၶႃႈၼႃႇ။ Go ၼႆႉ ပွင်ႇဝႃႈ ပဵၼ်ၵႂႃႇ၊ for a long time ႁိုင်ႁိုဝ်ၼႆၶႃႈၼႃႇ။ A long ၼႆႉ ပွင်ႇဝႃႈ ပဵၼ်ႁိုင်၊ time ပွင်ႇဝႃႈ ၶၢဝ်းယၢမ်း။ Do you go for a long time? ၸွင်ႇသူတေၵႂႃႇႁိုင်ႁိုဝ်ၼႆၶႃႈဢေႃႈၼႃႇ။ Not long, 10 minutes. ပေႃးပဵၼ်ၵႂၢမ်းတႆးႁဝ်း ပွင်ႇဝႃႈ ဢမ်ႇႁိုင် 10 ၼႃးထီးၵူၺ်းၼႆၶႃႈဢေႃႈၼႃႇ။ Not long ၼႆႉ ပွင်ႇဝႃႈ ဢမ်ႇႁိုင်ၼႆၶႃႈၼႃႇ။ 10 minutes ပွင်ႇဝႃႈ 10 ၼႃးထီးၵူၺ်းၼႆၶႃႈၼႃႇ။ Not long, 10 minutes. ဢမ်ႇႁိုင် 10 ၼႃးထီးၵူၺ်းၼႆၶႃႈဢေႃႈ။ I don't know what to do. ႁဝ်းဢမ်ႇႁူႉဝႃႈ တေႁဵတ်းၸိူင်ႉႁိုဝ်လီၼႆၶႃႈၼႃႇ။ ပေႃးပဵၼ်ၵႂၢမ်းတႆးမၼ်း I don't know ၼႆႉ ပွင်ႇဝႃႈ ႁဝ်းဢမ်ႇႁူႉၼႆၶႃႈၼႃႇ။ What to do, what ၼႆႉ ပွင်ႇဝႃႈ ပဵၼ်ဢီႈသင် ဝႃႈႁိုဝ်၊ to do ၼႆႉ ပွင်ႇဝႃႈ ပဵၼ်ႁဵတ်းၼႆၶႃႈၼႃႇ။ I don't know what to do. ႁဝ်းဢမ်ႇႁူႉဝႃႈ တေႁဵတ်းၸိူင်ႉႁိုဝ်လီၼႆၶႃႈၼႃႇ။ Wait for me. ပႂ်ႉထႃႈႁဝ်းၽွင်ႈၼႆၶႃႈၼႃႇ။ ပေႃးပဵၼ်ၵႂၢမ်းတႆးမၼ်း wait ၼႆႉ ပွင်ႇဝႃႈ ပဵၼ်ပႂ်ႉထႃႈၶႃႈၼႃႇ။ For ၼႆႉ ပဵၼ် ပုၼ်ႈတႃႇ ၼႆၶႃႈၼႃႇ။ မေႇ ပွင်ႇဝႃႈပဵၼ်ႁဝ်း၊ ဝဵတ်ႉၽေႃႇမေႇ ပႂ်ႉထႃႈႁဝ်းၽွင်ႈ ဢမ်ႇၼၼ် ပႂ်ႉထႃႈပုၼ်ႈတႃႇႁဝ်းၽွင်ႈ ၸိူင်ႉၼႆၶႃႈၼႃႇ။ Are you free tonight? ၶမ်ႈၼႆႉ သူင်ႇသူတၼ်းႁိုဝ် ၼႆၶႃႈဢေႃႈၼႃႇ။ ပေႃးပဵၼ်ၵႂၢမ်းတႆးမၼ်း Are you free tonight? Are you ၼႆႉ ပွင်ႇဝႃႈပဵၼ်သူၶႃႈၼႃႇ၊ ပဵၼ်ၵႂၢမ်းထၢမ်။ Are you ၼႆႉ free ၼႆႉ ပွင်ႇဝႃႈပဵၼ်တၼ်း၊ tonight ပွင်ႇဝႃႈၶမ်ႈၼႆႉ။ Are you free tonight? ၶမ်ႈၼႆႉ သူင်ႇသူတၼ်းႁိုဝ် ၼႆၶႃႈဢေႃႈၼႃႇ။ တီႈပွင်ႇၽၢႆႇတႆးမၼ်း I want to meet you tonight. ႁဝ်းၶႂ်ႈထူပ်းသူၶမ်ႈၼႆႉ ၼႆၶႃႈဢေႃႈၼႃႇ။ တီႈပွင်ႇၵႂၢမ်းတႆးမၼ်း I want ၼႆႉ ပွင်ႇဝႃႈပဵၼ်ႁဝ်းၶႂ်ႈ၊ to ၼႆႉ ပွင်ႇဝႃႈၵႂႃႇ၊ meet ၼႆႉ ပွင်ႇဝႃႈႁူပ်ႉထူပ်း၊ you ၼႆႉ ပွင်ႇဝႃႈပဵၼ်သူ၊ tonight ပွင်ႇဝႃႈၶမ်ႈၼႆႉ ၼႆၶႃႈၼႃႇ။ I want to meet you tonight. ႁဝ်းၶႂ်ႈထူပ်းသူၶမ်ႈၼႆႉ ဢမ်ႇၼၼ် ႁဝ်းၶႂ်ႈၵႂႃႇထူပ်းသူၶမ်ႈၼႆႉ ၼႆၶႃႈဢေႃႈၼႃႇ။ Can you meet me this evening? သူထူပ်းႁဝ်းၵၢင်ၶမ်ႈၼႆႉ ၸွင်ႇလႆႈ ၼႆၶႃႈဢေႃႈၼႃႇ။ ပေႃးပဵၼ်ၵႂၢမ်းတႆးမၼ်း can you ၼႆႉ can ၼႆႉ ပွင်ႇဝႃႈပဵၼ်လႆႈ ႁဵတ်းလႆႈ ၼႆၶႃႈၼႃႇ။ You ၼႆႉ ပွင်ႇဝႃႈပဵၼ်သူ၊ meet ၼႆႉ ပွင်ႇဝႃႈပဵၼ်ႁူပ်ႉထူပ်း၊ me ၼႆႉ ပွင်ႇဝႃႈပဵၼ်ႁဝ်း၊ this ၼႆႉ ပွင်ႇဝႃႈပဵၼ်ဢၼ်ၼႆႉ ၶမ်ႈၼႆႉၶႃႈၼႃႇ။ This evening ၼႆႉ ႁွင်ႉလေႃးၵၼ် ၶမ်ႈၼႆႉ ၼႆၶႃႈၼႃႇ။ Can you meet me this evening? သူထူပ်းႁဝ်းၵၢင်ၶမ်ႈၼႆႉ ၸွင်ႇလႆႈ ၼႆၶႃႈဢေႃႈၼႃႇ။ This evening I'm busy. ၵၢင်ၶမ်ႈၼႆႉ ႁဝ်းဢမ်ႇတၼ်း ၼႆၶႃႈၼေႃႈ။ ပေႃးပဵၼ်ၵႂၢမ်းတႆးႁဝ်း this evening ၼႆႉ ၵၢင်ၶမ်ႈၼႆႉ ၼႆၶႃႈၼေႃႈ။ I'm ၼႆႉ ပွင်ႇဝႃႈပဵၼ်ႁဝ်း၊ busy ၼႆႉ ပွင်ႇဝႃႈပဵၼ်ဢမ်ႇတၼ်း။ This evening I'm busy. ၵၢင်ၶမ်ႈၼႆႉ ႁဝ်းဢမ်ႇတၼ်း ၼႆၶႃႈဢေႃႈၼႃႇ။ This evening I am free. ၵၢင်ၶမ်ႈၼႆႉ ႁဝ်းတၼ်းယူႇ ၼႆၶႃႈဢေႃႈ။ တီႈပွင်ႇၵႂၢမ်းတႆးႁဝ်း This evening ၵၢင်ၶမ်ႈၼႆႉ ၼႆၶႃႈၼေႃႈ။ I am ၼႆႉ ပွင်ႇဝႃႈပဵၼ်ႁဝ်း၊ free ၼႆႉ ပွင်ႇဝႃႈပဵၼ်တၼ်း။ This evening I am free. ၵၢင်ၶမ်ႈၼႆႉ ႁဝ်းတၼ်းယူႇ ၼႆၶႃႈဢေႃႈၼႃႇ။ I can meet you. ႁဝ်းထူပ်းသူလႆႈယူႇ ၼႆၶႃႈၼႃႇ။ I can ၼႆႉ ပွင်ႇဝႃႈ ႁဝ်းပဵၼ်လႆႈ ႁဝ်းႁဵတ်းပဵၼ်လႆႈ ၸိူင်ႉၼႆ။ ပေႃး you can ၼႆၵေႃႈ သူႁဵတ်းပဵၼ်လႆႈ ၼႆၶႃႈၼႃႇ။ I can meet you. Meet ၼႆႉ ပွင်ႇဝႃႈပဵၼ်ႁူပ်ႉထူပ်း၊ you ၼႆႉ ပွင်ႇဝႃႈပဵၼ်သူ။ I can meet you. ႁဝ်းထူပ်းသူလႆႈယူႇ ၼႆၶႃႈဢေႃႈၼႃႇ။ ဢေႃႈၶႃႈ လဵၼ်ႈဢင်းၵိတ်ႉပဵၼ်ၽၢႆႇတႆး 18 ၶေႃႈငၢႆႈငၢႆႈ ၵူႈၵေႃႉလႆႈထွမ်ႇၵၼ်မႃးသုတ်းယဝ်ႉ တင်းတီႈၵႅပ်ႈမၼ်းသေ တီႈၵႂၢင်ႈမၼ်း ၼႆၶႃႈဢေႃႈ။ ပဵၼ်ၸိူင်ႉႁိုဝ်ၽွင်ႈ ပေႃးဝႃႈၼႆၸိုင် တေမၢၼ်ႇတၢင်းႁၼ်ထိုင်ဝႆႉ တီႈတႂ်ႈဝီႇတီႇဢူဝ်ႇၼႆႉလႆႈယူႇၶႃႈ။ ၶႃႈဝူၼ်ႉဝႃႈ လဵၼ်ႈဢင်းၵိတ်ႉပဵၼ်ၽၢႆႇတႆး 18 ၶေႃႈငၢႆႈငၢႆႈဢၼ်ၼႆႉ တေပၼ်တၢင်းႁူႉတၢင်းႁၼ် လၢႆလၢႆၵေႃႉလႆႈယူႇ။ ၶႃႈႁဝ်းၸင်ႇၵွႆႈမႃးထူပ်းၵၼ်တင်းၵူႈၵေႃႉထႅင်ႈ ၼႂ်းဝီႇတီႇဢူဝ်ႇၼႃႈၶႃႈၼႃႈ။ ၶႃႈႁဝ်း မွၵ်ႇမူဝ်ၶၢဝ် KC မႂ်ႇသုင်ၶႃႈ။